မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 3 ပီ 2025 ယၢမ်းၵၢင်ၼႂ် 9 မူင်းၶႃႈၼႃႈ။ ႁဝ်းၶႃႈတေလူၸွမ်းၵၼ်ၵႂႃႇၶႃႈ။ ၶၼ်ၶမ်းၼႆႉ ၶိုၼ်ႈတႄႉၶိုၼ်ႈဝႃႈၶႃႈၼႃႈ ပီႈၼွင်ႉ။ ၶမ်ႈဝႃးၼႆႉ ၸမ် 70 သႅၼ်ယဝ်ႉၶႃႈၼႃႈ။ မိူဝ်ႈၼႆႉတႄႉ ၶၼ်မၼ်းပႆႇဢွၵ်ႇမႃးတႅတ်ႈတေႃးလႄႈၶႃႈ ၵေႃႈပႆႇၸၢင်ႈလၢတ်ႈဝႃႈ မၼ်းတေပဵၼ်ၵႃႈႁိုဝ်တႄႉတႄႉ။ ယွၼ်ႉပိူဝ်ႈ ၽၢႆႇတၢင်းၵၢၼ်ၸုမ်းၶမ်းမိူင်းမၢၼ်ႈ ပႆႇဢွၵ်ႇမႃးၶႃႈၼႃႈ ပႆႇဢွၵ်ႇမႃးလၢတ်ႈ။ ႁဝ်းၵႂႃႇၶၢဝ်ႇတၢင်ႇဢၼ်ဢွၼ်တၢင်းၶႃႈၼေႃႈ။ မိူဝ်ႈဝႃးၵၢင်ၶမ်ႈၼႆႉၶႃႈ ယွၼ်းၼူမ်းတႄႉတႄႉၶႃႈၼႃႈ မၼ်းၶႃႈဢမ်ႇတၼ်းတၢင်ႇၶၢဝ်ႇဢႃႈ။ ၽိင်ႈၽႃႉၵေႃႈ ၵတ်းတႄႉၵတ်းဝႃႈယဝ်ႉ ၵေႃႈဢမ်ႇပေႃးတၼ်းၼႆၶႃႈၼႃႈ။ ဢမ်ႇပေႃးယူႇလီဢိတ်းၼိုင်ႈၼႆလႄႈ ဢမ်ႇလႆႈတၢင်ႇ။ ႁဝ်းၶႃႈၵႂႃႇၶႃႈၼေႃႈ။ မိူဝ်ႈၼႆႉ ဢၼ်ၼႆႉ တၢင်ႇဝႆႉတီႈမိူဝ်ႈဝႃးၶႃႈၼႃႈ ၶမ်ႈဝႃး ၶႃႈဢမ်ႇတၼ်းလႆႈဢၢၼ်ႇၼႃႈၶႃႈ ဢဝ်မႃးဢၢၼ်ႇၼႄ။ ဝၼ်းထီႉ 20 လိူၼ်ထူၼ်ႈ 3 ပီ 2025 သိုၵ်းမၢၼ်ႈ ဢၢၼ်းၶႂ်ႈၵုမ်းၶိုၼ်းဝဵင်းမိူင်းပၢႆးလႄႈ ၸႂ်ႉမၢၵ်ႇၾႆးမႆႈသေ ထူဝ်းသိုၵ်းၶဝ်ႈႁၢဝ်ႈႁႅင်းၼႆၶႃႈ။ ပုတ်ႈတႃႇတေသိမ်းလႆႈၶိုၼ်းဝဵင်းမိူင်းပၢႆး ၼႂ်းမိူင်းတႆးပွတ်းၸၢၼ်း ဢၼ်မီးတီႈလႅၼ်လိၼ်မိူင်းတႆး မိူင်းယၢင်းလႅင် တပ်ႉသိုၵ်းမၢၼ်ႈၶဝ် ဢဝ်ဢဵၼ်ႁႅင်းတင်းၼမ် ထူဝ်းသိုၵ်းၶဝ်ႈတိုၵ်းသေယဝ်ႉ ၸႂ်ႉပႃးမၢၵ်ႇၾႆးမႆႈ ပွႆႇသႂ်ႇဝဵင်းမိူင်းပၢႆးထႅင်ႈၼႆၶႃႈၼႃႈ။ မီးၵႂႃႇၶၢဝ်းတၢင်း 4 လိူၼ်ပၢႆယဝ်ႉၼႆၶႃႈၼႃႈ။ သိုၵ်းမၢၼ်ႈၼႆႉ လေႃႇတိုၵ်းႁၢဝ်ႈႁႅင်းႁႅင်း ဢဵၼ်ႁႅင်းသိုၵ်းၵူႈမဵဝ်းၶႃႈၼႃႈ ႁႅင်းၵူၼ်း ႁႅင်းႁိူဝ်းဝိၼ် တင်းႁႅင်းၶိူင်ႈၵွင်ႈၵၢင်ႇ ႁႅင်းမၢၵ်ႇမေႃႇထႃႇလူင် ၸိူဝ်းၼႆႉ ၸႂ်ႉသႂ်ႇယိုဝ်းသႂ်ႇၶႃႈၼႃႈ။ တိူဝ်ႉၺႃးပီႈၼွင်ႉၵူၼ်းမိူင်း မၢတ်ႇၸဵပ်း တင်းသွင်ၽၢႆႇၼၼ်ႉၶႃႈၼႃႈ။ တင်းတပ်ႉၽၢႆႇလုၵ်ႉၽိုၼ်ႉၼႆႉၵေႃႈ ႁၢဝ်ႈႁႅင်းႁႅင်း ၺႃးၵၼ်တင်းသွင်ၽၢႆႇ ၵူၺ်းၵႃႈ ဢမ်ႇပႆႇယိုတ်းလႆႈၶိုၼ်းဝဵင်းမိူင်းပၢႆးၼႆၶႃႈၼႃႈ။ ဢၼ်ၼႆႉၵေႃႈ ယွၼ်ႉၼၼ်လႄႈ ၶႂ်ႈလႆႈၶိုၼ်းၼႃႇဢႃႇလႃႇ ႁႄႉၵေႃႈ မၢင်တႄႉမၢင်ဝႃႈၼႆၶႃႈ။ ဝူင်ႈဝၢင်းၼႆႉ ၼိုင်ႈဝၼ်းၼႆႉ ႁူဝ်ၽဵင်ႇမၼ်းၶႃႈၼႃႈ မႆႈမွၵ်ႈသီႇလင်ၼႆၶႃႈၼႃႈ။ ၶဝ်ယိုဝ်းသႂ်ႇႁိူၼ်းၵူၼ်းမိူင်းၼႆၶႃႈၼႃႈ။ ဢၼ်ၼႆႉ တင်ႈတႄႇပီ 2022 မႃးၼႆၶႃႈဝႃႈ တေႃႇထိုင်မိူဝ်ႈလဵဝ်ၼႆၶႃႈၼႃႈ ႁိူၼ်းၵူၼ်းမိူင်းပၢႆး လူႉလႅဝ်ယွမ်း 100 လင်ၼႆၶႃႈ။ ၵျွင်းၽႃႇသႃႇၵိူဝ်းယမ်သီႇလင် လႄႈ ႁူင်းႁဵၼ်းသီႇလင် လႆႈလူႉလႅဝ်ဝႆႉၼႆၶႃႈၼႃႈ။ ဢၼ်ၼႆႉ လုၵ်ႉတီႈငဝ်ႈၶၢဝ်ႇမၼ်း ငဝ်ႈၶၢဝ်ႇၼႆႉ လုၵ်ႉတီႈ DVB မႃးၼႆၶႃႈ။ ဢၼ်ပဵၼ်ၽၢႆႇတႆးသမ်ႉ ပဵၼ်ၸုမ်းတႆးငဝ်းႁၢင်ႈသဵင်ၶႃႈၼႃႈ တၢင်ႇဝႆႉ။ ယဝ်ႉၵေႃႈ ႁဝ်းၵႂႃႇထႅင်ႈႁူဝ်ၼိုင်ႈၶႃႈ။ ၵႃးပိၼ်ႈထႅင်ႈ တီႈဝဵင်းၵဵင်းတုင်ၼႆၶႃႈၼႃႈ။ မိူဝ်ႈဝႃး ဝၼ်းထီႉ 20 လိူၼ်ထူၼ်ႈ 3 ပီ 2025 ယၢမ်းတၢမ်းၶမ်ႈ မွၵ်ႈ 6 မူင်းၶိုင်ႈ ၵႃးပိၼ်ႈ ႁိမ်းလွႆပၢင်ၵႂၢႆးၼႆၶႃႈၼႃႈ။ ႁိမ်းဝၢၼ်ႈပၢင်လေႃႉၼိူဝ် တၢင်းၵူတ်ႉၸဝ်ႈမိူင်းၼႆၶႃႈ ၼႂ်းဢိူင်ႇမိူင်းၸိမ်းၼႆၶႃႈၼႃႈ။ ဢၼ်ၼႆႉ လႆႈၶၢဝ်ႇမႃးဝႃႈ မီးၵူၼ်းလူႉတၢႆၼိုင်ႈၵေႃႉၶႃႈၼႃႈ မၢတ်ႇၸဵပ်းသွင်ၵေႃႉၼႆၶႃႈၼႃႈ။ ႁိမ်းၵူတ်ႉၼႆႉၵေႃႈ မၼ်းပဵၼ်လွႆၼႃႇဢႃႇလႃႇၶႃႈၼႃႈ။ လႆႈၶၢဝ်ႇၵမ်းၵမ်း ၵႃးပိၼ်ႈႁိမ်းၼႆႉၼႆၶႃႈ။ ၼႆႉၵေႃႈ ၶႂ်ႈႁႂ်ႈပီႈၼွင်ႉၶဝ်ၾၢင်ႉၶႃႈၼႃႈ။ မိူဝ်ႈပူၼ်ႉမႃး ဝၼ်းထီႉ 1 ၼႆႉၵေႃႈ တိုၵ်ႉပိၼ်ႈၵႂႃႇလမ်းၼိုင်ႈၵူၺ်းၶႃႈ။ မိူဝ်ႈဝၼ်းထီႉ 1 ၼႆႉ လႆႈမီးၵူၼ်းလူႉတၢႆၵႂႃႇၸဵတ်းၵေႃႉ မၢတ်ႇၸဵပ်း 25 ၵေႃႉၶႃႈၼႃႈ။ ဢၼ်ၼၼ်ႉပဵၼ်ၵႂႃႇႁိမ်းသပႄႇသျႄႇတဝ်ႇ ဢၼ်မိူဝ်ႈလဵဝ်ၼႆႉသမ်ႉ ပဵၼ်ႁိမ်းလွႆပၢင်ၵႂၢႆးၼႆၶႃႈ။ ႁဝ်းၶႃႈၵႂႃႇထႅင်ႈႁူဝ်ၼိုင်ႈၶႃႈ။ ၵူၼ်းဝၢၼ်ႈတီႈၼွင်ၶဵဝ် လိူဝ်သေၵျွင်းမုၼ်ၸဝ်ႈၼႆႉ ဢမ်ႇမီးတီႈပၢႆႈယဝ်ႉၼႆၶႃႈၼႃႈ။ ဢၼ်ၼႆႉတၢင်ႇဝႆႉ ဝၼ်းထီႉ 20 လိူၼ်ထူၼ်ႈ 3 ပီ 2025 ယွၼ်ႉပိူဝ်ႈတပ်ႉသိုၵ်းမၢၼ်ႈလႄႈ သိုၵ်းလွႆတဢၢင်း ပဵၼ်ပၢင်တိုၵ်းၵၼ် ပႆႇထၢတ်ႇပႆႇဝၢႆးၼႆၶႃႈၼႃႈ။ ပီႈၼွင်ႉ ဢၼ်မီးၼႂ်းပိုၼ်ႉတီႈၵူၼ်းမိူင်းၼႆႉၵေႃႈ ၺႃးမၢၵ်ႇပွႆႇသႂ်ႇ ႁိူဝ်းဝိၼ်ပွႆႇသႂ်ႇ ၺႃးမၢၵ်ႇလူင်ယိုဝ်းသႂ်ႇ ၸိူဝ်းၼႆႉၶႃႈၼႃႈ။ ႁိူၼ်းယေးလႆႈလူႉၵွႆမူတ်းမူတ်းၼႆၶႃႈ။ ဢမ်ႇၸၢင်ႈၵႂႃႇယူႇၵႃႈလႂ်ယဝ်ႉၼႆၶႃႈၼႃႈ။ လိူဝ်သေၵႂႃႇယူႇတီႈၵျွင်းမုၼ်ၸဝ်ႈၶႃႈၼႃႈ။ ဢၼ်ၼႆႉပဵၼ်ၵႂႃႇတီႈႁိမ်းတၢင်းၽႄဝၢၼ်ႈဢုမ်ႇမၵ်ႉတီးၼႆၶႃႈၼႃႈ။ တီႈၵျွင်းမုၼ်ၸဝ်ႈၶဵဝ်ၶမ်းၼႆၶႃႈ။ လႆႈပၢႆႈၵႂႃႇယူႇၵၼ်ၵႃႈၼၼ်ႉၵူၺ်းၶႃႈ။ လိူဝ်သေတီႈၼႆႈၵေႃႈ ဢမ်ႇမီးတီႈယူႇယဝ်ႉၼႆၶႃႈၼႃႈ။ ၵွပ်ႈၼၼ် ၸဝ်ႈသြႃႇၵျွင်းၶဵဝ်ၶမ်းၼႆႉ ၸဝ်ႈသြႃႇၵျွင်းၶဵဝ်ၶမ်း လႆႈတႅမ်ႈတၢင်ႇယွၼ်းမဵတ်ႉတႃႇထိုင် ၽၢႆႇမီးပုၼ်ႈၽွၼ်း ၽၢႆႇၵဵဝ်ႇၶွင်ႈၶဝ် ၼႂ်းဝၼ်းထီႉ 19 လိူၼ်ထူၼ်ႈ 3 ပီ 2025 ဝႆႉဝႃႈ ၼႂ်းဝၢင်းၵျွင်းၼႆႉ ဢမ်ႇမီးၸုမ်းယိပ်းၵွင်ႈၵၢင်ႇၸုမ်းလႂ် ၶဝ်ႈမႃးယူႇ ယွၼ်းမဵတ်ႉတႃႇ ယႃႇပေၶဝ်ႈမႃးဢဝ်တီႈယူႇ ၶႅၼ်းတေႃႈၸွႆႈထႅမ် လူလွမ်တူၺ်းထိုင်ပၼ် ၵူၼ်းမိူင်းၼႂ်းပိုၼ်ႉတီႈ ပီႈၼွင်ႉပၢႆႈၽေးသေၵမ်းၼႆၶႃႈၼႃႈ။ ဢၼ်ၼႆႉ တူၼ်တူဝ်တၢမ်တူဝ်ၸဝ်ႈသြႃႇ ဢွၵ်ႇမႃးယွၼ်းမဵတ်ႉတႃႇ ၵူႈၽၢႆႇၼၼ်ႉၶႃႈၼႃႈ။ ယႃႇပေၶဝ်ႈမႃးသူးယုင်ႈယၢဝ်း ယွၼ်းႁႂ်ႈလႆႈယူႇဢိတ်းၼိုင်ႈ မီးတီႈၵႂႃႇတီႈပၢႆႈယဝ်ႉၼႆၼႃႈ။ ယဝ်ႉၵေႃႈ တီႈဝဵင်းမိူင်းၵုတ်ႈၼႆႉၶႃႈၼႃႈ ၸုမ်းတပ်ႉၵႅတ်ႇၶႄဝဵင်းမိူင်းၵုတ်ႈ ၶဝ်ႁွင်ႉၶိုၼ်ႈပၢင်ၽိုၵ်းသိုၵ်းၼႆၶႃႈၼႃႈ ငဝ်ႈပိုၼ်ႉ ပၢင်ၽိုၵ်းငဝ်ႈပိုၼ်ႉ တၢင်းႁူႉၽၢႆႇၵၢၼ်သိုၵ်းၼႆၵၼ်ၶႃႈၼႃႈ။ ၼႂ်းၼၼ်ႉၼႆႉ မီးၵႂႃႇဢဵၼ်ႁႅင်း ၽူႈယိင်းလၢႆလၢႆ မီးဢဵၼ်ႁႅင်းယူႇ 300 ပၢႆၼႆၶႃႈၼႃႈ။ ပဵၼ်ၸုၵ်းထီႉႁႃႈၼႆၶႃႈၼႃႈ ဢၼ်ၶဝ်လူင်းပၢင်ၽိုၵ်းမိူဝ်ႈဝႃးၼႆႉ ဢဵၼ်ႁႅင်းမီး 300 ပၢႆ။ ၼႂ်းၼၼ်ႉၼႆႉ ပႃးၸၢဝ်းၶိူဝ်းၵူႈၸၢဝ်းၸၢဝ်းၼႆၶႃႈ ၶဝ်ဢွၵ်ႇမႃးလၢတ်ႈၼင်ႇၼႆၶႃႈၼႃႈ။ ဢၼ်ၼႆႉၶဝ်ႁဵတ်းပၢင်လူင်းပၢင်ၽိုၵ်းၵႂႃႇမိူဝ်ႈဝႃးၼႆၶႃႈ တႃႇတေၵႅတ်ႇၶႄဝဵင်းမိူင်းၵုတ်ႈၼႆၶႃႈၼႃႈ။ ၽၢႆႇမၢၼ်ႈလႆႈႁွင်ႉၶဝ်ဝႃႈ ပၵၽ ၼႆၼၼ်ႉၶႃႈၼႃႇ။ မူဝ်းၵူတ်ႉ ပျီႇတူႉၵႃႇၵွႆႇယေး ဢၽွႄႈ ၼၼ်ႉၼႃႇၼႃႇ ႁွင်ႉဝႃႈ ပၵၽ ၼႆၶႃႈၼႃႇ။ ဢၼ်ၼႆႉ ႁဝ်းၵႂႃႇထႅင်ႈၵေႃႉၼိုင်ႈၶႃႈ။ တီႈလႅၼ်လိၼ်ထႆးလႄႈမၢၼ်ႈ တီႈမိူင်းယၢင်းၽိူၵ်ႇၼႆၶႃႈၼႃႇ တီႈသူၺ်ႇၵူဝ်ႇၵူဝ်ႇ မျႃႉဝတီႇၼႆႉ ၶူမ်ႈဝႃႈ ၺွပ်းၵူၼ်းႁေ သူင်ႇမိူဝ်းၶိုၼ်းၵူႈမိူင်းမိူင်း ႁူဝ်ႁဵင်ႁူဝ်မိုၼ်ႇမၼ်းယဝ်ႉသေတႃႉၼႆၵေႃႈ ၸႃႇၽႅၼ်ႉ ၸုမ်းႁဵတ်းၵၢၼ်ၸႃႇၽႅၼ်ႉၼႆႉ ယင်းတိုၵ်ႉမီးယူႇၼႆၶႃႈ။ ၵူၼ်းဢၼ်ၵိုတ်းယူႇၸိူဝ်းၼၼ်ႉၵေႃႈ ပဵၼ်ၵူၼ်းတဵမ်ၸႂ် ၵိုတ်းႁေႁဵတ်းဝႆႉၼႆၶႃႈ။ ဢၼ်သူင်ႇမိူဝ်းၶိုၼ်းၸိူဝ်းၼၼ်ႉတႄႉၵေႃႈ သမ်ႉပဵၼ်ၵူၼ်းဢၼ်ထုၵ်ႇၵူၼ်းၵႃႉၵူၼ်း ဢၼ်ထုၵ်ႇယွၵ်ႇလႅၼ်ႁေ ၵေႃႈလႆႈမႃးႁဵတ်း ဢမ်ႇတဵမ်ၸႂ်ႁဵတ်းၼႆၶႃႈၼႃႇ။ ဢၼ်တိုၵ်ႉၵိုတ်းယူႇမွၵ်ႈ 1000 ပၢႆ ၸိူဝ်းၼႆႉတႄႉၵေႃႈ ပဵၼ်ၵူၼ်းဢၼ်တဵမ်ၸႂ်ၵိုတ်းႁဵတ်းဝႆႉ ပဵၼ်ၵူၼ်းမိူင်းလႂ်တႄႉၵေႃႈ ဢမ်ႇလႆႈလၢတ်ႈၼႆၶႃႈၼႃႇ။ ၵူၺ်းၵႃႈဝႃႈ ပဵၼ်တႃႇႁႃၵိၼ်လဵင်ႉတွင်ႉၼၼ်ႉၼႃႇၼေႃႈ ၵႃႈလႆႈသိုပ်ႇႁဵတ်းၵႂႃႇ ဢၼ်ဢမ်ႇပႆႇပွၵ်ႈမိူဝ်းဝၢၼ်ႈမိူင်း ဢၼ်ဢမ်ႇပႆႇပွၵ်ႈမိူဝ်းႁိူၼ်းၼႆၵေႃႈ တိုၵ်ႉမီးၼႆၶႃႈ။ ဢၼ်ၼႆႉ ၸုမ်းၽၢႆႇထႆးၶႃႈၼႃႇ ဢွၵ်ႇမႃးလၢတ်ႈၼႄ ႁူဝ်ပဝ်ႈလူင် ၽၢႆႇပလိၵ်ႈႁၢၼ်သိုၵ်းမိူင်းထႆး ဢွၵ်ႇမႃးလၢတ်ႈၼႄၼႃႇ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈၶႃႈ။ ၶၼ်ၶမ်းၼႆႉ မွၵ်ႈတႄႇ 70 ၼႃႇၼႃႇ မိူဝ်ႈဝႃးၼႆႉ ယွမ်းဢိတ်းၵူၺ်း ယွၼ်ႉပိူဝ်ႈၶၼ်ၶမ်းၵမ်ႇၽႃႇၼႆႉၵေႃႈ ၶိုၼ်ႈၵႂႃႇတႄႉ ၶိုၼ်ႈၵႂႃႇဝႃႈၶႃႈၼႃႇ။ မိူဝ်ႈၶမ်ႈဝႃးၼႆႉ ၽႅဝ်ၵႂႃႇ 1 ဢွင်ႇသႃႇၼႆႉ 3000 ပၢႆၶႃႈၼႃႇ မိူဝ်ႈၶမ်ႈဝႃးၼႆႉ။ ငိုၼ်းၶၼ်ၶမ်းၼႂ်းမိူင်းမၢၼ်ႈၵေႃႈ လႅပ်ႈတေၶိုၼ်ႈၸွမ်းယူႇ။ ၵူၺ်းၵႃႈဝႃႈ ၸုမ်းၶမ်း ၵႃႉၶၢႆၶမ်းမိူင်းမၢၼ်ႈ ပႆႇဢွၵ်ႇမႃးလႄႈၶႃႈ ၵေႃႈပႆႇၸၢင်ႈလၢတ်ႈၼႃႇ။ ႁဝ်းၵႂႃႇၶၼ်ငိုၼ်းၶႃႈၼေႃႈ။ ၶၼ်ငိုၼ်းတႄႉၵေႃႈ လႆႈဝႃႈၼိမ်ယူႇၶႃႈၼႃႇ ၶိုၼ်ႈလူင်းဢမ်ႇပေႃးၼမ်ၼႃႇ ၵႄႈၼႆႉ 1 ဝၢတ်ႇထႆး လႆႈယူႇ 127 ပျႃးၶႃႈ။ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4400 ပၢႆ ႁႃႈၶၼ်ၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၼင်ႇၼႆတႄႉၵေႃႈ ၶႃႈယွၼ်းတီႈၵွၼ်ႇၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈ။ ၶႃႈႁဝ်းယူႇႁိူၼ်းဢၢၼ်ႇၶၢဝ်ႇ ပႃႈၼၢင်းၶႃႈ။ မႂ်ႇသုင်ၶႃႈ။ ယႃႇလိုမ်းၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄးပၼ်ဢိတ်းၶႃႈၼႃႇ။ ယိၼ်းလီၼမ်။